တီႈဢၼ်လႆႈၵႃႈၼူၵ်ႉသေၵေႃႈ ႁပ်ႉတွၼ်ႈၽြႃးပဵၼ်ၸဝ်ႈလူင်းမိူင်း တီႈဢၼ်လူင်းလုၵ်ႉတီႈဢဝ်မိူင်း တီႈၼိူဝ်မိူင်းၽီသေ လူင်းမႃးမိူင်းၵူၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵေႃႉလႂ်ၽႂ်လႂ် လႆႈၵႃႈၼူၵ်ႉၵႃႈတူဝ်း လႆႈႁပ်ႉ လႆႈၵႃႈၼူၵ်ႉၵႃႈတူဝ်း ၼႂ်းဝၼ်းဢွၵ်ႇဝႃႇၼႆႉၵေႃႈ ပဵၼ်ဢၼ်တေလႆႈၵုသူဝ်ႇၽွၼ်းလီ ၼမ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ပေႃးဝႃႈလႆႈႁပ်ႉတွၼ်ႈၽြႃးပဵၼ်ၸဝ်ႈလူင်းမိူင်းၼႆၶႃႈ။ သင်ဝႃႈ ဢၼ်ပဵၼ်ၼၢင်းၼူၵ်ႉႁဝ်းၶႃႈၼႆႉ ၵႂႃႇယဝ်ႉၼႆ ၶႅၼ်းတေႃႈ ဢၼ်ပဵၼ်ၸုမ်းပီႈၸၢႆးယႃႈႁဝ်းၶႃႈ ဢွၼ်ၵၼ်ႁၢင်ႈႁႅၼ်းတူဝ်မႃးဝႆႉႁိမ်းၼႆႉၶႃႈၼေႃႈ။ ဢွၼ်ၵၼ်မႃးႁၢင်ႈႁႅၼ်းတူဝ်ဝႆႉ တီႈႁိမ်းၶူင်ႇဝေးထီးႁဝ်းၶႃႈၼႆႉၼႆၶႃႈ။ ပေႃးဝႃႈဢမ်ႇမႃးပေႃးၼႆၸိုင် မုၼ်ၸၢင်းတေၶၢမ်ႈသဵၼ်ႈမၢႆမၼ်းယဝ်ႉၼႆၶႃႈၼေႃႈ။ ပေႃးဝႃႈ ၸုမ်းပီႈၸၢႆးယႃႈႁဝ်း ယဝ်ႉယႃႇၵႂႃႇယဝ်ႉၼၼ်ႉ တေပဵၼ်တူဝ် ၼွင်ၵူၼ်းၶူးၼႆၶႃႈ မူႇ 5 ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တဵမ်တူဝ်ဝႆႉမိူၼ်ၵၼ်ၼႆၶႃႈၼေႃႈ။ ၼွင်ၵူၼ်းၶူး မူႇ 5 ၶႃႈၼႃႈ၊ ပဵၼ်တူဝ် ၼွင်ၵူၼ်းၶူး မူႇ 5 ၶႃႈ။ ဢေႃႈၶႃႈ ဢၼ်ပဵၼ်ၸုမ်းပီႈၸၢႆးယႃႈႁဝ်းၶႃႈၼႆၶႃႈၼေႃႈ၊ မီးတၢင်းလႂ် မီးၸွၵ်ႉလႂ် ၸဵင်ႇလႂ်ၼႆၵေႃႈ ၶႅၼ်းတေႃႈ ၸႂ်ႉမႃးယူႇတၢင်းၼႃႈ တၢင်းၶၢင်ႈၶဵင်ႇဝေးထီးၼႆႉၼႆၶႃႈၼေႃႈ။ ပေႃးဝႃႈၸုမ်း ဢၼ်ပဵၼ်ၼူၵ်ႉ ၸုမ်းၸၢတ်ႈသႅင်တႆးႁဝ်းၶႃႈ ယဝ်ႉၵႂႃႇယဝ်ႉၼႆ တေပဵၼ်ၸုမ်းပီႈၸၢႆးယႃႈႁဝ်းၶဝ်ၼႆၶႃႈၼေႃႈ။ မီးတီႈလႂ်ၼႆၵေႃႈ ဢွၼ်ၵၼ်မႃးယူႇႁိမ်းႁွမ်းၼႆႉၶႃႈၼေႃႈ။ ပေႃးဝႃႈဢမ်ႇမႃးပေႃးၼႆၸိုင် မုၼ်ၸၢင်းတေလႆႈၶၢမ်ႈသဵၼ်ႈမၢႆမၼ်း ပဵၼ်တူဝ် ပီႈၼွင်ႉၼွင်ၵူၼ်းၶူး မူႇ 5 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉၶႃႈၼႃႈ၊ ႁၢင်ႈႁႅၼ်းတူဝ်ဝႆႉၶႃႈ။ ၶႃႈ ယိၼ်းသဵင် တေႃႇ ယွၼ်းသဵင်တူပ်းမိုဝ်းပၼ် ဢၼ်ပဵၼ်ၸုမ်းၸၢတ်ႈသႅင်းတႆး တႄႉတႄႉဝႃႈဝႃႈၶႃႈၼေႃႈ။ ဢွၼ်ၵၼ်မႃး ဢဝ် ဢၼ်ၼႆႉၵေႃႈ မႃးႁပ်ႉဢဝ်သူးတီႈ ၸဝ်ႈသြႃႇဝတ်ႉဝၢၼ်ႈႁဝ်းၶႃႈၼႆၶႃႈၼေႃႈ တၢင်းလူင်းမႃးၼႆၶႃႈၼႃႇ။ ယဝ်ႉၵေႃႈ သိုပ်ႇသေၼႆႉၵေႃႈ တေပဵၼ် ၸုမ်းပီႈၸၢႆးယႃႉႁဝ်းၶႃႈ ယူႇတၢင်းလႂ်ၶႃႈၼႃႇ။ ၸုမ်းပီႈၸၢႆးယႃႉႁဝ်းၶႃႈၼေႃႈ သင်ဝႃႈလႆႈငိၼ်းယဝ်ႉၵေႃႈ ဢွၼ်ၵၼ်မႃးၶႃႈ။ ပေႃးဝႃႈပီႈၸၢႆးယႃႉႁဝ်းၶႃႈ ယင်းပႆႇတူဝ်ႈတၼ်းၼႆ ဢၼ်ပဵၼ်ၸုမ်းၵႃႈတူဝ်းၶႃႈ ပီႈၼွင်ႉၼွင်ၵူၼ်ႈၶူး မူႇ 5 ၼႆႉၼႆၶႃႈၼေႃႈ။ သင်ဝႃႈၽွမ်ႉယဝ်ႉၼႆၵေႃႈ ၶိုၼ်ႈမႃးၶႃႈ။ သင်ဝႃႈၽွမ်ႉယဝ်ႉၼႆၵေႃႈ ႁၢင်ႈႁႅၼ်းတူဝ်မႃးၶႃႈ ႁၢင်ႈႁႅၼ်းတူဝ်မႃးၶႃႈ။ ပီႈၸၢႆးယႃႉမႃးၵေႃႈ ၼွင်ၵူၼ်ႈၶူးၶိုၼ်ႈၼႆၶႃႈၼေႃႈ။ ပေႃးဝႃႈၼွင်ၵူၼ်ႈၶူးယဝ်ႉၼႆၵေႃႈ တေပဵၼ်ၸုမ်းပီႈၼွင်ႉပႃႇပူင်းၼႆၶႃႈၼေႃႈ။ ပႃႇပူင်းႁဝ်းၼႆၶႃႈ ၼႆၵေႃႈ ႁၢင်ႈႁႅၼ်းတူဝ်ဝႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၸုမ်း ပီႈၼွင်ႉ ၼွင်ၵူၼ်ႈၶူး မူႇ 5 ႁဝ်းၶႃႈၼႆၶႃႈ။ ဢၼ်ၼႆႉၵေႃႈ တေပဵၼ်တူဝ်ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၼွင်ၵူၼ်ႈၶူးႁဝ်းၶႃႈ ယဝ်ႉယႃႇၵႂႃႇယဝ်ႉၼႆ သိုပ်ႇသေၼၼ်ႉၵေႃႈ တေပဵၼ်ပီႈၼွင်ႉႁဝ်းၶႃႈ ပီႈၼွင်ႉပႃႇဝူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉၼႆၶႃႈ ႁၢင်ႈႁႅၼ်းတူဝ်ဝႆႉၶႃႈၼေႃႈ။